ၼၢမ်ႇၸိုဝ်ႈၶွင်လဵဝ်ၼႆႉ မၢႆထိုင်ၼႃႈမၼ်းၵပ်းၵၢႆႇလူၺ်ႈ ၼိုင်ႈဢၼ်ဢၼ် ဢၼ်လႂ်ဢၼ်ၼိုင်ႈ မိူၼ်ၼင်ႇ ၸၢႆးၶမ်း ၸၢႆးၵႅဝ်ႈ ၸၢႆးသႅင် ၼၢင်းငိုၼ်း ၼၢင်းႁွမ် မႅဝ်းၼိုင်ႈတူဝ် ပႃၼိုင်ႈတူဝ် ဝဵင်းတူၼ်ႈတီး ဝဵင်းလႃႈသဵဝ်ႈ ဝဵင်းၵဵင်းတုင် တူဝ်ႇယူဝ်ႇတႃႇ ဢၢႆႇၾူၼ်း လႂ်ၸိူဝ်းၼႆႉ တေၵႂႃႇယဝ်ႉ။ လၢႆးတႅမ်ႈလိၵ်ႈပိူင်သတႃႇၼႆႉ ဢၼ်ပဵၼ်ၽႃႇသႃႇ လၢႆးတႅမ်ႈလိၵ်ႈပိူင်သတႃႇ မိူၼ်ၼင်ႇ ဢင်းၵိတ်ႉၶဝ် ထႆးၶဝ် မၢၼ်ႈၶဝ် ၸိူဝ်းၼႆႉ ပိူၼ်ႈမီးဝႆႉပပ်ႉၽိုၼ်မၼ်း ဢမ်ႇၼၼ် မီးၼိူဝ်ဢွၼ်ႇလၢႆး ၸိူဝ်းၼႆႉ တဵမ်တဵမ်ထူၼ်ႈထူၼ်ႈ ၶူၼ်ႉသွၵ်ႈႁႃတူၺ်းဢမ်ႇယၢပ်ႇ။ ဢၼ်ပဵၼ်ၶူးလၢႆးတႅမ်ႈလိၵ်ႈသတႃႇ ၽႃႇသႃႇတႆးႁဝ်းၶႃႈၼႆႉ သင်လၢတ်ႈဝႃႈ ႁႃၵူၼ်းသူၼ်ၸႂ် ႁႃၵူၼ်းႁူႉ ႁႃပပ်ႉႁႃၽိုၼ် ႁႃၼိူဝ်ဢွၼ်ႇလၢႆး ၸိူဝ်းၼႆႉ လႆႈဝႃႈယၢပ်ႇ ဢမ်ႇပေႃးႁၼ်ပေႃးမီး။ ပိူဝ်ႈၼၼ်လႄႈ တီႈၼႆႈ ၶႃႈတေဢဝ်လၢႆးတႅမ်ႈလိၵ်ႈသတႃႇတႆး ပဵၼ်လၵ်းပဵၼ်ယႂ်ႇသေ သပ်းလႅင်းၵႂႃႇ ၶႃႈဢေႃႈ။ ၽႃႇသႃႇတၢင်ႇဢၼ် ဢၼ်ပဵၼ်ၼင်ႇ ဢင်းၵိတ်ႉ တႆး မၢၼ်ႈ ၸိူဝ်းၼႆႉတႄႉ တေဢဝ်ၸိမ်ၵႂႃႇၸွမ်း ဢိတ်းဢွတ်း ပဵၼ်မၢင်တီႈမၢင်လွင်ႈမၢင်ပိူင် ၸိူဝ်းၼၼ်ႉၵူၺ်းၶႃႈ။ ပႂ်ႉသိုပ်ႇတူၺ်းၵႂႃႇထႅင်ႈ ပွၵ်ႈၼႃႈ ပွၵ်ႈလိုၼ်း သေၵမ်းၶႃႈ။ မႂ်ႇသုင်ၶႃႈ။